မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ မိူင်းထႆးလႄႈတင်းမိူင်းၵမ်ႇပူးၶျႃးၼႆႉၶႃႈၼေႃႈ။ ဢုပ်ႇဢူဝ်းၵၼ် ဢမ်ႇလႆႈလွင်ႈငမ်းယဵၼ်သေလႄႈ တင်းသွင်ၾင်ႇမိူင်း သိုပ်ႇႁၢင်ႈသိုၵ်း ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆႉၶႃႈ။ မိူဝ်ႈလဵဝ်ၼႆႉ တၢင်းၽၢႆႇမိူင်းထႆး မီးလွင်ႈပိၼ်ႇလႅၵ်ႈလၢႆႈၶၢဝ်းယၢမ်း ပိုတ်ႇလၢၼ်ႇတၢင်းၾင်ႇၵမ်ႇပူးၶျႃးၼႆႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ တီႈလၢၼ်ႇၼႆႉ တေပိုတ်ႇယူႇ 6 မူင်းၵၢင်ၼႂ်ၸဝ်ႉ တေႃႇပေႃးထိုင် 6 မူင်းၵၢင်ၶမ်ႈၼႆႉ။ ၵမ်းၼႆႉသမ်ႉ လႅၵ်ႈလၢႆႈပိၼ်ႇမႃးပဵၼ် 8 မူင်းၵၢင်ၼႂ်ၸဝ်ႉ တေႃႇပေႃးထိုင် 4 မူင်းၵၢင်ၶမ်ႈၵူၺ်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်တင်းသွင်ၽၢႆႇၼႆႉ တၢင်းၽၢႆႇမိူင်းထႆးၶဝ် တုမ်ႉတွပ်ႇတၢင်းၽၢႆႇၵမ်ႇပူးၶျႃးၶဝ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႂ်ႈမႃးႁိမ်ဢဝ်လႅၼ်လိၼ်ထႆးၼႆႉၶႃႈ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 6 2025 ၶၢဝ်းယၢမ်းၵၢင်ၼႂ်ၼၼ်ႉ ၽုမ်းထမ်းၼႆႉၶႃႈၼေႃႈ ဢၼ်ပဵၼ်ၽွင်းလူင်ၽၢႆႇၵႅတ်ႇၶႄမိူင်းထႆး လႄႈ ၽွင်းလူင်ၽၢႆႇၵႅတ်ႇၶႄမိူင်းၵမ်ႇပူးၶျႃး လႆႈမီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းၸႄႈတွၼ်ႈသၶႄးၼၼ်ႉသေတႃႉ လွင်ႈၶဵင်ႈၶႅင်တေႃႇၵၼ်တင်းသွင်မိူင်းၼၼ်ႉတႄႉၵေႃႈ ပႆႇယွၼ်ႇယၢၼ်းလူင်းၼႆၶႃႈ။ ၶဝ်ႁူပ်ႉထူပ်းဢုပ်ႇဢူဝ်းၵၼ်မႃး လၢႆပွၵ်ႈလၢႆၵမ်းၵေႃႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၸွမ်းလႅၼ်လိၼ်ၸပ်းၼၼ်ႉ တင်းသွင်ၽၢႆႇ သိုပ်ႇထႅမ်ႁႅင်းသိုၵ်းယူႇၼႆၶႃႈ။ တၢင်းၵမ်ႇပူးၶျႃးၼႆႉ ၶဝ်ဢမ်ႇယွမ်းၶႃႈၼႃႇ ၶဝ်ၶႂ်ႈလႆႈၶိုၼ်း ၼႂ်းပိုၼ်ႉတီႈ ဢၼ်ပဵၼ်ၼႂ်းပိုၼ်ႉတီႈၵဝ်ႇၵႄႇ မိူဝ်ႈၵွၼ်ႇၼၼ်ႉၶႃႈၼေႃႈ။ ၶဝ်ၶႂ်ႈလႆႈၼႂ်းပိုၼ်ႉတီႈၸိူဝ်းၼႆႉ ၶဝ်ၼႄဝႃႈ ၸိူဝ်းၼႆႉပဵၼ်လႅၼ်လိၼ်ၶဝ်ၼႆၶႃႈ။ ယဝ်ႉၵေႃႈ ၶဝ်ပူၼ်ႉပႅၼ်ၶဝ်ႈမႃးၼႂ်းလႅၼ်လိၼ်ထႆး တႃႇ 200 မဵတ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းၽၢႆႇၵမ်ႇပူးၶျႃးၶဝ်ၼႆႉ မႃးၶုတ်း မႃးႁဵတ်းတပ်ႉၶဝ်ဝႆႉႁိမ်းၼၼ်ႉသေလႄႈ မိူၼ်ၸိူင်ႉၼင်ႇဝႃႈ ၽွမ်ႉတႃႇတေတိုၵ်းတင်းမိူင်းထႆးယဝ်ႉ ၽွမ်ႉတႃႇတေပိုတ်ႇၼႃႈသိုၵ်းတင်းမိူင်းထႆးၶဝ်ယဝ်ႉၼႆၶႃႈၼေႃႈ။ တင်းမိူင်းထႆးလႄႈတင်းၵမ်ႇပူးၶျႃးၼႆႉၵေႃႈ ယၢမ်ႈယိုဝ်းၵၼ်မႃးယူႇ ပွၵ်ႈၼိုင်ႈၼႆၶႃႈၼေႃႈ။ ယၢမ်ႈယိုဝ်းၵၼ်မိူဝ်ႈၼႂ်းပီ 2554 ၼႆႉၶႃႈ။ မိူဝ်ႈၽွင်းၼၼ်ႉၵေႃႈ တၢင်းၽၢႆႇၵမ်ႇပူးၶျႃး လႆႈႁွင်ႉႁႆႈသေလႄႈ တုၵ်းယွၼ်းႁႂ်ႈတၢင်းၽၢႆႇမိူင်းထႆး ၵိုတ်းတိုၵ်းၼႆၶႃႈ။ ၽၢႆႇမိူင်းထႆးလၢတ်ႈဝႃႈ ၼႂ်းဝၼ်းထီႉ 6 လိူၼ်ထူၼ်ႈ 6 2025 ၼၼ်ႉ ၽၢႆႇမိူင်းထႆး ၽၢႆႇမိူင်းၵမ်ႇပူးၶျႃး သူင်ႇႁႅင်းသိုၵ်း 12,000 ၵေႃႉ ႁွတ်ႈထိုင်ဝႆႉ ၼႂ်းပိုၼ်ႉတီႈထုင်ႉပႃႇပွတ်ႉၼၼ်ႉလႄႈ ယႃႉလူႉၶေႃႈလႆႈၸႂ်တေႃႇၵၼ် ဢဝ်ႁႅင်းသိုၵ်းၶဝ်ႈမႃးတီႈၼႂ်းၼႃႈလိၼ်ထႆး 200 မီႇတႃႇ ၸိူဝ်းၼႆႉၼႆၶႃႈ။ ၽၢႆႇၶၢဝ်ႇထႆးဢွၵ်ႇၼႄဝႃႈ ၽၢႆႇၵမ်ႇပူးၶျႃး ႁၢင်ႈႁႅၼ်းသိုၵ်းဝႆႉ ၼႂ်းၵႃးႁူၵ်းလေႃႉ တႃႇသီႇလမ်း တၢင်ႇမၢၵ်ႇဝႆႉ မၢၵ်ႇၼူၾႆး 40 လုၵ်ႈၼႆႉၼေႃႈ။ ဢၼ်ၼႆႉပဵၼ်မၢၵ်ႇတွႆႇၶႃႈၼႃႇ ပဵၼ်မၢၵ်ႇသႅၼ်း 122 မမ ၼႆႉ။ တၢင်းၼမ်ႉၼႆႉ ႁၢင်ႈႁႅၼ်းဝႆႉ ၵႃးၵၢပ်ႇလဵၵ်း T-55 မၢၵ်ႇလူင် M64 ၶိူင်ႈယိုဝ်းႁိူဝ်းမိၼ် Su-23 MM လႄႈ ၶိူင်ႈယိုဝ်းႁိူဝ်းမိၼ် QW-3 ပႃးတင်းၵွင်ႈၵၢင်ႇ ဢၼ်မိူင်းၶႄႇႁဵတ်းဢွၵ်ႇၼၼ်ႉ လၢႆလၢႆသႅၼ်းယူႇ ဝႃႈၼႆၶႃႈ။ ၵူၺ်းၵႃႈ ၽၢႆႇၵမ်ႇပူးၶျႃးၵေႃႈ တုမ်ႉတွပ်ႇဝႃႈ ဢမ်ႇမီးလွင်ႈပူၼ်ႉပႅၼ်ၼႃႈလိၼ် မိူၼ်ၼင်ႇၶၢဝ်ႇထႆးၶဝ်ဢွၵ်ႇၼၼ်ႉ။ ဝၢႆးသေၼၼ်ႉ ၽွင်းလူင်ၽၢႆႇၵႅတ်ႇၶႄတင်းသွင်မိူင်း လႆႈဢုပ်ႇဢူဝ်းၵၼ်သေလႄႈ ၼႂ်းဝၼ်းထီႉ 7 လိူၼ်ထူၼ်ႈ 6 2025 ၼၼ်ႉ ထႆးဢွၵ်ႇၼႄမႃး ၶေႃႈပိုၼ်ၽၢဝ်ႇ တႃႇသီႇၶေႃႈၼႆၶႃႈ။ ၼႂ်းသီႇၶေႃႈၼၼ်ႉ လၢတ်ႈဝႆႉဝႃႈ ဢမ်ႇဝႃႈၽႂ် တေဢဝ်လွင်ႈတၢင်းၸိူင်ႉႁိုဝ်သေလႄႈ တုမ်ႉတိူဝ်ႉဢႃႇၼႃႇဢေႃးၸႃႇ ၼႂ်းၼႃႈလႅၼ်လိၼ်ထႆးၼၼ်ႉ တိုၼ်းဢမ်ႇယွမ်းႁပ်ႉလႆႈ။ တိုၼ်းႁၢင်ႈႁႅၼ်းဝႆႉ သိုၵ်းၸၼ်ႉသုင် တူဝ်တၼ်း တႃႇတေတွပ်ႇတႅၼ်းၶိုၼ်း ၵႅတ်ႇၶႄဝၢၼ်ႈမိူင်းယူႇၼႆၶႃႈ။ တေတူၺ်းထိုင်ၵူၼ်းမိူင်း ၸွမ်းလႅၼ်လိၼ်ၸပ်းယူႇသေတႃႉ တေၵမ်ႉထႅမ်ၽၢႆႇသိုၵ်းပဵၼ်ယႂ်ႇၵူၺ်း။ လွင်ႈၵျွင်းၽြႃးသၢမ်တီႈ ၸွမ်းလႅၼ်လိၼ်ၸပ်း ဢၼ်မီးပၼ်ႁႃၵၼ်သေလႄႈ ၵမ်ႇပူးၶျႃး တၢင်ႇဝႆႉတီႈလုမ်းတြႃး ICJ ၼၼ်ႉ ဢမ်ႇဝႃႈၶေႃႈတွပ်ႇတေဢွၵ်ႇမႃးၸိူင်ႉႁိုဝ်ၵေႃႈ တိုၼ်းတေဢမ်ႇယွမ်းႁပ်ႉၼႆၼေႃႈ။ ယွၼ်ႉပိူဝ်ႈဝႃႈ တၢင်းမိူင်းထႆးၼႆႉ ဢမ်ႇယွမ်းႁပ်ႉ လုမ်းတြႃး လုမ်းတႅပ်းတတ်းတြႃးၵူႈမိူင်း ICJ ၼႆႉမႃးႁိုင်ယဝ်ႉၼႆၶႃႈ။ ယင်းတုၵ်းယွၼ်းၵမ်ႇပူးၶျႃး ထွႆဢွၵ်ႇပၼ်ၶိုၼ်း ၼႂ်းပိုၼ်ႉတီႈဢၼ်ထႅမ်ႁႅင်းသိုၵ်းၼၼ်ႉသေလႄႈ ဢဝ်လွၵ်းလၢႆးငမ်းယဵၼ် ဢုပ်ႇဢူဝ်းၵၼ် ဢမ်ႇဢွင်ႇမၢၼ်လႄႈ တေလႆႈသိုပ်ႇႁၢင်ႈႁႅၼ်းသိုၵ်းၵႂႃႇထႅင်ႈယူႇ ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ မိူဝ်ႈၼႂ်းဝၼ်းထီႉ 6 လိူၼ်ထူၼ်ႈ 6 2025 ၼႆႉ ၸွမ်ၽွင်းလူင်မိူင်းမႃႇလေးသျႃး ႁူဝ်ပဝ်ႈဢႃႇသီႇယၼ်ႇ ႁူပ်ႉထူပ်းတင်း ၸွမ်ၽွင်းလူင်မိူင်းၵမ်ႇပူးၶျႃး လႄႈ ၸွမ်ၽွင်းလူင်မိူင်းထႆးသေလႄႈ တိုၵ်းသူၼ်း ႁႂ်ႈဢဝ်လၢႆးငမ်းယဵၼ်သေလႄႈ ၵႄႈၶႆပၼ်ႁႃၵၼ်ၵႂႃႇၼႆၶႃႈ။ ၵူၺ်းၵႃႈ ဝႃႈၼၼ်သေတႃႉ ၽႄႉထွင်းထၢၼ်း ၸွမ်ၽွင်းလူင်မိူင်းထႆး ဢွၵ်ႇမႃးလၢတ်ႈဝႃႈ ၶိုင်ႁႃဢဝ်လၢႆးငမ်းယဵၼ် ၸွမ်းၼင်ႇပိူင်ၵူႈမိူင်းမိူင်းၼၼ်ႉယူႇသေတႃႉ ၽၢႆႇၼိုင်ႈသမ်ႉ တုမ်ႉတိူဝ်ႉဢႃႇၼႃႇၼႃႈလိၼ်မိူင်းထႆးလႄႈ တိုၼ်းဢမ်ႇယွမ်းႁပ်ႉလႆႈ။ ၽၢႆႇၵမ်ႇပူးၶျႃးၵေႃႈ တင်းသွင်မိူင်း ၸမ်ၸႂ်ၵၼ်လီသေတႃႉ လွင်ႈၵျွင်းၽြႃး ၸွမ်းလႅၼ်လိၼ် သၢမ်ဢွင်ႈတီႈၼၼ်ႉ ထိုင်တီႈပေႃးလႆႈဢဝ်တၢင်ႇထိုင် လုမ်းတြႃး ICJ လႄႈ သင်ၽၢႆႇမိူင်းထႆးယွမ်းၸိုင် တေယဵၼ်ဝႆႉယူႇၼႆၶႃႈ။ ၵူၺ်းၵႃႈ ဢမ်ႇမီးၽႂ်ယွမ်းႁပ်ႉလႆႈၼႆၼေႃႈ။ တီႈၵျွင်းမုၼ်ၸဝ်ႈ ပႃႇသၢတ်ႇတႃၶႂၢႆး ယဝ်ႉၵေႃႈ ပႃႇသၢတ်ႇတႃမိူင်းထူၼ်း ဢၼ်ဝႃႈၼႆႉၼႃႇၼေႃႈ။ ၼႂ်းပိုၼ်ႉတီႈၸိူဝ်းၼႆႉ ပဵၼ်ပိုၼ်ႉတီႈၵဝ်ႇၵႄႇၼႆႉ ပဵၼ်တီႈဢႅဝ်ႇလႄႇ ဢႅဝ်ႇယဵမ်ႈၵေႃႈ ပိူင်ၼိုင်ႈၼႆၶႃႈ။ ၼႂ်းပိုၼ်ႉတီႈၸိူဝ်းၼႆႉ ပဵၼ်ပိုၼ်ႉတီႈလႅၼ်လိၼ်ထႆးၼႆႉၼေႃႈ။ တၢင်းၽၢႆႇမိူင်းထႆးလႄႈ ၵမ်ႇပူးၶျႃးၶဝ်ၼႆႉ ယၢမ်ႈၶိုၼ်ႈသၢၼ်လူၵ်ႈၼႆႉၼေႃႈ လုမ်းတႅပ်းတတ်းတြႃး ၵူႈမိူင်းမိူင်း ICJ မႃးယဝ်ႉၼႆႉ။ ပွၵ်ႈၼၼ်ႉ တၢင်းၽၢႆႇမိူင်းထႆး သုမ်းၵႂႃႇ တီႈ ၵျွင်းၵဝ်ႇၵႄႇလင်ၼိုင်ႈၼႆႉၼေႃႈ ဢၼ်မီးၸိုဝ်ႈသဵင်ယႂ်ႇၼႆႉ ဢၼ်ၼၼ်ႉၵေႃႈ ႁဵတ်းႁႂ်ႈတၢင်းၽၢႆႇၵူၼ်း ႁဵတ်းႁႂ်ႈတၢင်းလူင်ပွင်ၸိုင်ႈထႆးၶဝ် ၺႃးသႄႉသွမ်းတႄႉတႄႉၼႆႉ။ တေႃႈၼၼ်ႉမႃးၵေႃႈ တၢင်းၽၢႆႇမိူင်းထႆး လၢတ်ႈဝႃႈ ဢမ်ႇယွမ်းႁပ်ႉ သၢၼ်လူၵ်ႈၼႆႉၼေႃႈ ဢမ်ႇၼၼ် လုမ်းတပ်ႉတြႃး ICJ ဢမ်ႇၼၼ် လုမ်းတပ်ႉတြႃးၵူႈမိူင်းမိူင်းၼႆႉ ဢမ်ႇယွမ်းႁပ်ႉၼႆႉ။ ပိၵ်ႉသမ်ႉဝႃႈ ၵၢၼ်တႅပ်းတတ်းဢွၵ်ႇမႃးၸိူင်ႉႁိုဝ်ၵေႃႈ တၢင်းၽၢႆႇမိူင်းထႆး တေဢမ်ႇယွမ်းႁပ်ႉၼႆႉၼေႃႈ။ မိူဝ်ႈလဵဝ်ၼႆႉ တၢင်းၽၢႆႇမိူင်းထႆးလႄႈ ၵမ်ႇပူးၶျႃးၶဝ်ၼႆႉ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ၸွမ်းလႅၼ်လိၼ်ၵူၺ်းဢမ်ႇၵႃးၼႆႉၶႃႈ။ မိူဝ်ႈလၢႆဝၼ်းပူၼ်ႉမႃးၼႆႉၵေႃႈ တင်းသွင်ၽၢႆႇ မီးလွင်ႈပိုတ်းယိုဝ်းၼႃႇ တုမ်ႉတိူဝ်ႉၵၼ်ဢိတ်းဢွတ်း ၸွမ်းလႅၼ်လိၼ်ၼႃႇၼေႃႈ ႁဵတ်းႁႂ်ႈၵူၼ်းသိုၵ်းၽၢႆႇၵမ်ႇပူးၶျႃးၶဝ်ၼႆႉ လူႉတၢႆၵႂႃႇၼိုင်ႈၵေႃႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တေႃႈၼၼ်ႉမႃးၵေႃႈ တင်းသွင်ၽၢႆႇၼႃႇ မီးလွင်ႈထႅမ်ႁႅင်းသိုၵ်း ၶဵင်ႈၶႅင်ၵၢၼ်သိုၵ်း တေႃႇၵၼ်ဝႆႉ ၸွမ်းလႅၼ်လိၼ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းပၢႆႈၽေးၼွင်ၶဵဝ် ၸိူဝ်းႁွတ်ႈၽႅဝ်ဝႆႉ ၼႂ်းၸႄႈဝဵင်းၵျွၵ်ႉမႄး လူဝ်ႇတၢင်းၵမ်ႉၸွႆႈ ၶဝ်ႈၼမ်ႉတၢင်းၵိၼ်ၼႆၶႃႈ။ ၵူၼ်းမိူင်းၼႂ်းၸႄႈဝဵင်းၼွင်ၶဵဝ် ၸိူဝ်းပၢႆႈၽေးပၢင်တိုၵ်း ၵႂႃႇသေႃႉယူႇၼႂ်းၸႄႈဝဵင်းၵျွၵ်ႉမႄး ႁႅင်းၵူၼ်းတေမီးယူႇႁဵင်ပၢႆၼၼ်ႉ ၵိုင်ႉၵၢင်ႉလူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ၼိူဝ်ငဝ်းလၢႆးၶိုၵ်ႉၶၵ်ႉ ၸိူင်ႉႁိုဝ် ၸိူင်ႉၼႆ ဝႃႈၼႆၶႃႈ။ တႄႇမိူဝ်ႈႁၢင်လိူၼ်ဢေႇပရႄႇမႃးၼႆႉ သိုၵ်းမၢၼ်ႈၸႂ်ႉႁႅင်းၵူၼ်းသိုၵ်းလႄႈ ၶိူင်ႈတရူၼ်း ပွႆႇမၢၵ်ႇလေႃႇတိုၵ်း သႂ်ႇသိုၵ်းတဢၢင်း TNLA တင်းၸုမ်းမႆႉလီၶဝ်သေ ၵူၼ်းမိူင်းၸိူဝ်းယူႇၼႂ်းဝၢၼ်ႈသူၺ်ႇမူႇထေႃး မႆႉပူၵ်ႇ ၼွင်လႅင် ၼႃးသဵဝ်ႈ ၼႃးၽူၼ်း ၵၢၼ်ႇၵီး ၽၢႆႇဢွၵ်ႇႁူၺ်ႈၵုတ်ႈ ၸႄႈဝဵင်းၼွင်ၶဵဝ် ၸင်ႇလႆႈပၢႆႈၵႂႃႇသေႃႉယူႇသဝ်း ၼႂ်းၸႄႈဝဵင်းၵျွၵ်ႉမႄးၼႆၶႃႈ။ ယၢမ်းလဵဝ် ၵူၼ်းဝၢၼ်ႈၸိူဝ်းပၢႆႈၽေးပၢင်တိုၵ်း ယူႇဝႆႉမွၵ်ႈ 700 ၵေႃႉၼႆႉ လႆႈၵႂႃႇသေႃႉယူႇဝႆႉ ၼႂ်းဝၢင်းႁူင်းႁဵၼ်းၸၼ်ႉသုင် ၼႂ်းထုင်ႉၼွင်ပိင် ၸႄႈဝဵင်းၵျွၵ်ႉမႄးၼႆၶႃႈဢေႃႈ။ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ႁၢဝ်ႈႁႅင်းယူႇ ၵူၺ်းၵႃႈ လူဝ်ႇတၢင်းၵမ်ႉၸွႆႈ ၶဝ်ႈၼမ်ႉတၢင်းၵိၼ် ႁၢဝ်ႈႁႅင်းယူႇ ၵူၺ်းဢမ်ႇၵႃး ၵူၼ်းဝၢၼ်ႈလုၵ်းပႃ ၵုင်းယွင်ႇ ၸိူဝ်းၼၼ်ႉၵေႃႈ လႆႈပၢႆႈၵႂႃႇယူႇဝႆႉ တီႈၵျွင်းမုၼ်ၸဝ်ႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းၼွင်ၶဵဝ် ၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၵူၼ်းၸိူဝ်းႁွတ်ႈဝႆႉ တီႈၵျွင်းသွၼ်လိၵ်ႈ တီႈၼွင်ပိင်ၼႆႉ မီးယူႇမွၵ်ႈ 650 ၵေႃႉၶႃႈ။ ၵမ်ႈပႃႈၼမ်ၼႆႉ ပဵၼ်ၵူၼ်းၽၢႆႇဢွၵ်ႇႁူၺ်ႈၵုတ်ႈၶဝ် ပဵၼ်ၵူၼ်းဝၢၼ်ႈၸၢဝ်းၶိူဝ်းထၼုၶဝ်ၶႃႈ။ တၢင်းဝၢၼ်ႈတွင်ႇၶမ်းၼႆႉ ပဵၼ်ပၢင်တိုၵ်းၵၼ်မႃး ၶႂ်ႈမီးပဵၼ်ၶၢဝ်းတၢင်း 1 ပီယဝ်ႉၶႃႈ။ ၵမ်ႈပႃႈၼမ်ၼႆႉ ဢမ်ႇၸၢင်ႈပၢႆႈဢွၵ်ႇၵမ်းလဵဝ်ၶႃႈ။ ဢၼ်လူဝ်ႇယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တႃႇၵိၼ်တႃႇယႅမ်ႉၼၼ်ႉၶႃႈယဝ်ႉ ဝႃႈၼႆ။ ၵူၼ်းၸိူဝ်းပၢႆႈၽေးမႃးၼႆႉ ၵမ်ႈပႃႈၼမ်ပဵၼ်ၼၢင်းယိင်းလႄႈလုၵ်ႈဢွၼ်ႇၶႃႈ။ ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉ ၽၢႆႇၼိုင်ႈၵေႃႈ ပဵၼ်ၶၢဝ်းၽူၼ်ဝႆႉလႄႈ လူဝ်ႇတၢင်းၵမ်ႉၸွႆႈသုတ်းတႃႇၵၢင်မိူဝ်ႈၼွၼ်း ဢိၵ်ႇပႃးတင်းၽႃႈႁူမ်ႇၶူဝ်းၼွၼ်း ၸဵမ်ၸိူဝ်းၼႆႉ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶဝ်လႆႈၵိုင်ႉၵၢင်ႉပၢႆႈဢွၵ်ႇမႃးလႄႈ ဢမ်ႇတၼ်းလႆႈသင်ၶႃႈ။ မၢင်ၸိူဝ်းလႆႈဢဝ်ထူဝ်ႇလႃႇၵီႇ ၵႂႃႇၵိုတ်းဝႆႉတီႈဝၢင်းၵျွင်းမုၼ်ၸဝ်ႈယဝ်ႉ ဢဝ်ၽႃႈယၢင်မုင်း ယႃႇႁႂ်ႈၽူၼ်ႁူဝ်ႁႄႈၼွၼ်းၵႂႃႇ ၸိူင်ႉၼၼ်ၵူၺ်းၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 29 လိူၼ်ထူၼ်ႈ 5 2025 ၼႆႉၵေႃႈ ၽၢႆႇသိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်းၶိုၼ်း သိုၵ်းတဢၢင်းသေလႄႈ ၽၢႆႇသိုၵ်းမၢၼ်ႈ တီႉၺွပ်းဢဝ်ၵူၼ်းဝၢၼ်ႈၵႂႃႇတႃႇ 40 ၵေႃႉ။ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ယင်းပႆႇလႆႈႁူႉၶၢဝ်ႇငၢဝ်းသင်ၸွမ်းၼႆၶႃႈ။ ၵူၼ်းၸိူဝ်းၺႃးတီႉၺွပ်းၵႂႃႇၼၼ်ႉ ပဵၼ်ၵူၼ်းၸၢႆးၼုမ်ႇ ယိင်းၼုမ်ႇ လၢႆလၢႆၵေႃႉ ဝႃႈၼႆၶႃႈဢေႃႈ။ လႆႈႁူႉဝႃႈ ယၢမ်းလဵဝ်ၼႆႉ သိုၵ်းမၢၼ်ႈၼႆႉ ႁွတ်ႈၽႅဝ်ဝႆႉတီႈႁိမ်းဝဵင်း ယၢၼ်ၵႆၵၼ်တင်းဝဵင်းၼွင်ၶဵဝ်ယူႇမွၵ်ႈ 10 လၵ်းၵူၺ်း။ ႁွတ်ႈထိုင်ဝႆႉတီႈဝၢၼ်ႈမၢၵ်ႇဢူဝ်းယဝ်ႉသေလႄႈ ၽၢႆႇသိုၵ်းတဢၢင်း လႆႈထွႆပၼ်ၶိုၼ်းတီႈဝၢၼ်ႈသူၺ်ႇမူႇထေႃး ၼွင်လႅင်လႄႈ မႆႉပုၵ်ႇ ၸိူဝ်းၼႆႉယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၼႆၶႃႈၼေႃႈ တၢင်းၽၢႆႇၵူၼ်းမိူင်းၼႂ်းပိုၼ်ႉတီႈ ထူပ်းၽေးၼႆႉ လူဝ်ႇတၢင်းၸွႆႈထႅမ်ၼႆႉၼေႃႈ။ တၢင်းၽၢႆႇသိုၵ်းမၢၼ်ႈၵေႃႈ ဢဝ်ႁႅင်းသိုၵ်းတင်းၼမ်သေလႄႈ လေႃႇတိုၵ်း TNLA ၶဝ်ႁၢဝ်ႈႁႅင်းသေ တၢင်းၽၢႆႇ TNLA ၶဝ်ၵေႃႈ ႁပ်ႉတိုၵ်းဝႆႉယူႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃးလီးယႃး မႂ်ႇသုင်ၶႃႈ။